ဢၼ်ၼႆႉပဵၼ်ဝၢႆႇမၢၵ်ႇမၼ်း လုင်းၼုမ်ႇၵိၼ်ၶွႆၼႆႉၶႃႈ။ ပီႈၸၢႆးၼုမ်ႇၶႃႈ ဢဝ်မႃးၸၢၵ်ႇၵႃႉ ဢဝ်မႃးလူႇတၢၼ်း ၸၢၵ်ႇၵႃႉပီႈၼွင်ႉ တီႈမႃးၶိုၼ်ႈၸဝ်ႈမိူင်းၶႃႈ ၼႆႉၼႆၶႃႈဢေႃႈ။ ဢၼ်ၼႆႉပဵၼ်ၼမ်ႉၸႂ် ပီႈၸၢႆးၼုမ်ႇႁဝ်းလႄႈ ၼၢင်းသႅင်ၸိင်ႇႁဝ်းတႄႉတႄႉဝႃႈဝႃႈ ဢဝ်မႃးမီးယူႇမွၵ်ႈသွင်ၽႃႇၼႆၶႃႈ။ ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈသူၼ်ၸႂ်သေလႄႈ သိုဝ်ႉၸိမ်းတူၺ်းၼၼ်ႉ မၼ်းတေႁဵတ်းႁႂ်ႈၽိဝ်ႁဝ်းႁၢင်ႈလီ ၼႃႈၶွင်လီ။ ပေႃးဝႃႈပဵၼ်ဝၢႆႇမၢၵ်ႇၶၢမ်ပေႃးၼႆ ပေႃးသင်ၸိူဝ်ႉဝႃႈၶႃႈမီးလိူတ်ႈၶိုၼ်ႈၼႆ ႁဝ်းၶႃႈၵိၼ်ၼိုင်ႈၵွၵ်းလႄႈ ၸိူင်ႉၼႆ မၼ်းတေႁဵတ်းႁႂ်ႈလိူတ်ႈၶိုၼ်ႈႁဝ်းၶႃႈၼၼ်ႉ ယွမ်းလူင်းၼႆၶႃႈ။ ဢၼ်ၼႆႉၵေႃႈပဵၼ်ယႃႈမဵဝ်းၼိုင်ႈၶႃႈ။ ပေႃးဢမ်ႇႁူႉတႄႉၵေႃႈဝႃႈ မဵဝ်းၶွင်မိုၼ်းမဝ်း ဢဝ်မႃးၵဵဝ်ႇၵပ်းၼႂ်းပၢင်ၶိုၼ်ႈၸဝ်ႈမိူင်း ဢၼ်ၼၼ်ႉဢမ်ႇၸႂ်ႈလဝ်ႈၶႃႈၼႃႇ။ ၼႆႉပဵၼ်ဝၢႆႇလႄႈ ပဵၼ်တႃႇသုၶၽၢပ်ႈ ႁႂ်ႈႁဝ်းၶႃႈၶႅမ်ႉလႅပ်ႈလီ ၸိူင်ႉၼၼ်ၵူၺ်းၶႃႈ ဢဝ်မႃးပိုၼ်ၶၢဝ်ႇၼႆႉ။ ဢၼ်ပီႈၸၢႆးၼုမ်ႇၼၢင်းသႅင်ၸိင်ႇႁဝ်းၶႃႈ ဢဝ်မႃးၸၢၵ်ႇၵႃႉၼႆႉ ၼိုင်ႈတဝ်ႈၼႆႉ တေတူၵ်းယူႇ 30,000 ၶႃႈ။ ၼိုင်ႈၽႃႇၼႆႉ သမ်ႉတေမီးယူႇ 12 တဝ်ႈ၊ ဢဝ်မႃးၸၢၵ်ႇၵႃႉၼႆႉ တေမီးယူႇမွၵ်ႈသွင်ၽႃႇပၢႆပၢႆ ၸိူင်ႉၼႆၶႃႈဢေႃႈ။ ၵႃႈၶၼ်တေတူၵ်းမႅၼ်ႈယူႇ 700,000 ပၢႆပၢႆ ၸိူင်ႉၼႆၶႃႈ။ ဢၼ်ၼႆႉ ဢမ်ႇပႆႇၼပ်ႉပႃး ၵႃႈၶဝ်ႈသဵၼ်ႈၶဝ်ႈသွႆး တီႈမႃးၸၢၵ်ႇၵႃႉၼႂ်းပၢင်ၶိုၼ်ႈၸဝ်ႈမိူင်းၶႃႈ ဝၢၼ်ႈဝႆႉပၢင်ပဵင်းၼႆၶႃႈၼေႃႈ။ ၶဝ်ၵေႃႈ တၢင်တူဝ် ၸိူဝ်းဢၼ်လႆႈၶိုၼ်ႈမႃးႁွတ်ႈ ပၢင်ၶိုၼ်ႈၸဝ်ႈမိူင်းၼႆႉ တင်းမူတ်းတင်းသဵင်ႈသေ ၶွပ်ႈၸႂ်ယႂ်ႇၼမ်ထိုင် ပီႈၸၢႆးၼုမ်ႇႁဝ်းတႄႉတႄႉဝႃႈဝႃႈယူႇၶႃႈဢေႃႈ။ ဝႃႈၽႂ်လႂ်သူၼ်ၸႂ်ဝႆႉၸိူင်ႉႁိုဝ်ၼႆၵေႃႈ ၵပ်းသိုပ်ႇမိူဝ်းတီႈၽဵတ်ႉလုင်းၼုမ်ႇၵိၼ်ၶွႆၼၼ်ႉ ၵမ်းသိုဝ်ႈၶႃႈဢေႃႈ။